မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈထီႉ 11 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇငၢဝ်းလီ ၵဵဝ်ႇၵပ်းလူၺ်ႈလွင်ႈဝတ်းဝႆႉမႂ်ႇ မႃးပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈဢေႃႈ။ ၼႂ်းဝူင်ႈဝၢင်းၼႆႉ ႁဝ်းၶႃႈၼႆႉၵေႃႈ တေၵႆႉၵႆႉလႆႈငိၼ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈႁႅင်းၵၢၼ် ၵဵဝ်ႇၵပ်းလူၺ်ႈလွင်ႈဝတ်းဝႆႉ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈ ၸိူင်ႉၼင်ႇဝႃႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈ ႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၶဝ် ပိူၼ်ႈမီးလွင်ႈတူင်ႉၼိုင်ၸိူင်ႉႁိုဝ် ပိူၼ်ႈပိုၼ်ၽၢဝ်ႇဢွၵ်ႇမႃးၸိူင်ႉႁိုဝ်ၼႆၵေႃႈ တေၶတ်းၸႂ်ဢဝ်မႃးပိုၼ်ၽႄႈပၼ်ပီႈၼွင်ႉႁဝ်း ၼင်ႇႁိုဝ်ပီႈၼွင်ႉႁဝ်းၶႃႈ ပေႃးတေၸၢင်ႈလႆႈႁူႉၸွမ်းၵူႈၶၵ်ႉၵူႈတွၼ်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၶၵ်ႉတွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလီ ႁဵတ်းၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈထီႉ 11 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်းသၢဝ် တလီၼုတ်ႉ ထဵၼ်းထွင် ၽွင်းလူင်ၾၢႆႇႁႅင်းၵၢၼ် လႆႈဢွၵ်ႇမႃးလၢတ်ႈဝႃႈ ၼႂ်းဝၼ်းထီႉ 11 လိူၼ်ထူၼ်ႈထီႉ 11 ၼႆႉ တီႈပၢင်ၵုမ်ၶၼရတ်ႉထမုၼ်တရီ လႆႈမီးမတိႁၼ်လီၸွမ်း ၵဵဝ်ႇၵပ်းလူၺ်ႈလွင်ႈ ၵႄႈလိတ်ႈလွင်ႈႁႅင်းၵၢၼ်ၼႆၶႃႈၼေႃႈ။ ၸွမ်းၼင်ႇတီႈႁွင်ႈၵၢၼ်လူင်ၾၢႆႇႁႅင်းၵၢၼ် လႆႈတၢင်ႇယိုၼ်ႈၵႂႃႇမိူဝ်ႈဢွၼ်ၼႃႈၼႆႉ ပိူဝ်ႈတႃႇၵႄႈလိတ်ႈလွင်ႈၶွင်ႉၶမ်ႁႅင်းၵၢၼ် ဢမ်ႇၸွမ်းမၢႆမီႈ လႄႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၼႂ်းတွၼ်ႈၼႆႉၼႆႉၼႆၵေႃႈ ပွင်ႇဝႃႈၼႆ ႁႂ်ႈပီႈၼွင်ႉႁႅင်းၵၢၼ် တီႈဢၼ်ပဵၼ်ၵူၼ်းလၢဝ်း မျၢၼ်ႇမႃႇ လႄႈ ဝႅတ်ႉၼၢမ်းၶႃႈၼေႃႈ တီႈဢၼ်ယၢမ်ႈမီးဝတ်းမီးဝႆႉဝႆႉယူႇယဝ်ႉသေ ၵူၺ်းၵႃႈဝႃႈ တေႃႇဢမ်ႇတၼ်းၶိုတ်း ပေႃးလၢတ်ႈသိုဝ်ႈသိုဝ်ႈၵေႃႈ ပဵၼ်ၵူၼ်းတီႈ တူၵ်းလူၼ်ႈၵႂႃႇၼႆၶႃႈ။ လႄႈ ႁႅင်းၵၢၼ်တီႈပဵၼ်ၵူၼ်းလၢဝ်း မျၢၼ်ႇမႃႇ ဢၼ်ၶဝ်ႈမိူင်းဢမ်ႇၸွမ်းမၢႆမီႈ ပေႃးဝႃႈသိုဝ်ႈသိုဝ်ႈၵေႃႈ ၵူၼ်းမီးဝတ်းမီးဝႆႉ ႁၢင်ႈၼၼ်ႉၼႆ ႁႂ်ႈပေႃးၸၢင်ႈမီးသုၼ်ႇ လူင်းသဵၼ်ႈၸိုဝ်ႈႁဵတ်းဝတ်းဝႆႉမႂ်ႇၵႂႃႇၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လၢတ်ႈထႅင်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼေႃႈ ပီႈၼွင်ႉႁႅင်းၵၢၼ်တီႈပဵၼ်လၢဝ်း မျၢၼ်ႇမႃႇ လႄႈ ဝႅတ်ႉၼၢမ်းၶႃႈ တီႈဢၼ်ဝတ်းဝႆႉဢမ်ႇပႆႇထုၵ်ႇမႅၼ်ႈၸွမ်းၼင်ႇမၢႆမီႈၼၼ်ႉၼႆၼေႃႈ ၵေႃႈတေၸၢင်ႈလႆႈၶပ်းၶိုင်ႁဵတ်းၵႂႃႇ ႁႂ်ႈမၼ်းပေႃးထုၵ်ႇမႅၼ်ႈၸွမ်းၼင်ႇမၢႆမီႈႁဵတ်းၼႆ။ ယဝ်ႉၵေႃႈၼႆ တွၼ်ႈတႃႇၵူၼ်းတီႈဢၼ်မႃးၸွမ်း ပိူၼ်ႈတေႁွင်ႉဝႃႈ ၽူႈတိတ်းတၢမ်း တီႈဢႃႇယုတႅမ်ႇလိူဝ်သေ 18 ပီၼၼ်ႉၼႆ တေလႆႈႁဵတ်းဝႂ်ႁပ်ႉႁွင်းပၢႆးယူႇလီ တီႈႁူင်းယႃယႃ ဢမ်ႇၼၼ်ၵေႃႈ ပိုၼ်ႉတီႈပၢႆးယူႇလီ တီႈဢၼ်လႆႈႁပ်ႉၶႂၢင်ႉ ႁႂ်ႈၶပ်းၶိုင်ႁဵတ်းသၢင်ႈၼႂ်းတွၼ်ႈၼႆႉ တင်းၾၢႆႇၸတ်းႁႃၵၢၼ်ငၢၼ်း ၸွမ်းၼင်ႇတီႈႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်းမၵ်းမၼ်ႈၼၼ်ႉ ႁဵတ်းၸိူင်ႉၼႆၼႆၶႃႈဢေႃႈ။ ပွင်ႇဝႃႈ လိူဝ်သေ ပီႈပီႈၼွင်ႉၼွင်ႉႁဝ်းၶႃႈ တေၸၢင်ႈလူင်းသဵၼ်ႈသၢႆမၢႆ ႁဵတ်းဝတ်းဝႆႉပၼ်တႃႇတူဝ်ၸဝ်ႈၵဝ်ႇယဝ်ႉၼႆ လုၵ်ႈလၢင်းပီႈၼွင်ႉႁဝ်းၶႃႈ တီႈဢႃႇယုပႆႇပူၼ်ႉ 18 ၼၼ်ႉၵေႃႈ ၸၢင်ႈတၢင်ႇယိုၼ်ႈလႆႈပႃးၼႆၶႃႈဢေႃႈ။ ပွၵ်ႈၼႆႉၵေႃႈ ပိူၼ်ႈတေႁႂ်ႈႁဵတ်းပႃးဝႂ်ႁပ်ႉႁွင်းပၢႆးယူႇလီၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၼၼ်ႉၼႆ တေတႄႇမိူဝ်ႈလႂ်ၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ႁႂ်ႈပႂ်ႉထွမ်ႇတူၺ်းထႅင်ႈတီႈ ႁွင်ႈၵၢၼ်ၽွင်းလူင်ၾၢႆႇၼႂ်းမိူင်း လႄႈ ႁွင်ႈၵၢၼ်လူင်ၾၢႆႇႁႅင်းၵၢၼ် ပိုၼ်ၽၢဝ်ႇထႅင်ႈၵမ်းၼိုင်ႈဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်း တၢင်ႇဝႆႉၵမ်းသိုဝ်ႈၼႆဢေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းလီ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ။ ဢၼ်ပီႈၼွင်ႉႁဝ်းၶႃႈ ၵိုင်ႇလီလႆႈႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ၶေႃႈထီႉၼိုင်ႈၶႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ ယဝ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇ ႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈ ၵူႈတီႈၵူႈတၢင်း လႆႈႁပ်ႉႁူႉ ယဝ်ႉၵေႃႈ ႁႂ်ႈလႆႈႁၢင်ႈႁႅၼ်းတူဝ်ႈတၼ်းၵၼ်ၶႃႈၼေႃႈ။ ၶေႃႈထီႉသွင်ၼႆႉၵေႃႈ ႁႂ်ႈၶတ်းၸႂ်ၵဵပ်းႁွမ်တွမ်ၸူးငိုၼ်းတွင်းဝႆႉ ႁင်းၽႂ်ႁင်းမၼ်း။ ပေႃးဝႃႈပိူၼ်ႈပိုတ်ႇယဝ်ႉၼႆၵေႃႈ ႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ၸၢင်ႈတႄႇၶပ်းၶိုင်လႆႈၵႂႃႇၼၼ်ႉၶႃႈၼေႃႈ။ တႃႇတူဝ်ပီႈၼွင်ႉႁဝ်းၶႃႈၵေႃႈလႄႈသင် တႃႇလုၵ်ႈလၢင်းပီႈပီႈၼွင်ႉၼွင်ႉႁဝ်းၶႃႈပႃးၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶေႃႈပိုၼ်ၽၢဝ်ႇၼႂ်းတွၼ်ႈၼႆႉ ပီႈၼွင်ႉႁဝ်းၶႃႈ ၸွင်ႇၾၢင်ႉႁၼ်မႅၼ်ႈသင်သေမဵဝ်းမဵဝ်းႁႃႉ။ ပႃးၶႅမ်ႇပူဝ်းတီးယႃးၶႃႈၼႃႇ။ ဢေႃႈၶႃႈ ငဝ်းလၢႆးၵေႃႈပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ ပီႈၼွင်ႉႁဝ်းၶႃႈ။ မႂ်ႇသုင်ၶႃႈ။